မႂ်ႇသုင် ၽူႈတိတ်းတၢမ်းၶၢဝ်ႇၶဝ်လႄႈ ဢၼ်တူၺ်းဝီႇတီႇဢူဝ်ႇၵူႈၵေႃႉၶႃႈ။ မႂ်ႇသုင် ၽူႈၸူမ်းထုၵ်ႉထၢၼ်ႈၶႃႈ။ ဝၼ်းၼႆႉၵေႃႈ ၸႃႉၽႃႇၽူႈၸူမ်း မႃးထဵဝ်ႈ မႃးလူ ၵၢၼ်ပရၵူတ်ႇၶႂၢႆးငၢမ်းၶႃႈ။ မိူဝ်ႈၼႆႉၵေႃႈ တေဢွၼ်ၽူႈတိတ်းတၢမ်းၶဝ်ၶႃႈၼႃႇ မႃးတူၺ်းပိူၼ်ႈၶႅင်ႇၵႂၢႆးႁၢင်ႈလီၵၼ်ၼႆၶႃႈ။ ၸႃႉမီးၵႂၢႆးလၢႆလၢႆတီႈလၢႆလၢႆတၢင်း မႃးၶႅင်ႇၵႂၢႆးႁၢင်ႈလီၵၼ် တီႈၵဵင်းမႆႇ တီႈဢၼ်မီးပွႆးမွၵ်ႇမႆႉ တီႈတၢင်းလင်သႃလၵၢင်ၼၼ်ႉၼႆၶႃႈၼႃႇ။ မိူင်းႁဝ်းတႄႉ ပႆႇယၢမ်ႈႁၼ်ၼႆၶႃႈ။ ထမ်ႇမတႃႇမၼ်းၵေႃႈ ၶႃႈဢမ်ႇယၢမ်ႈႁၼ်ၼႆၶႃႈၼႃႇ။ ဢၼ်ၼႆႉတႄႉ ႁဝ်းၶႃႈတေလႆႈႁၼ် ဢၼ်ပိူၼ်ႈၶႅင်ႇၵၼ်ၵႂၢႆးႁၢင်ႈလီၼႆၶႃႈၼႃႇ။ ဝၼ်းၼႆႉၵေႃႈ ၽူႈၸူမ်းၸႃႉလႆႈႁၼ် ၵၢၼ်ပရၵူတ်ႇၶႂၢႆးငၢမ်းၶႃႈ။ ၶႂၢႆးလၢႆလၢႆတီႈ လၢႆလၢႆတၢင်း လၢႆလၢႆၸင်ႇဝတ်ႇ ၼႂ်းပရထဵတ်ႈထႆး တီႈမႃးၶႅင်ႇလူၺ်ႈၶႃႈ။ ဢူဝ်ႈ ၶႂၢႆးငၢမ်းမၢၵ်ႇလႄႈၶႃႈ။ ၼႆႉၶႃႈ ၵႂၢႆးႁၢင်ႈလီတႄႉၶႃႈၼႃႇ။ ၼႆႉၶႃႈလူး ႁၢင်ႈလီတႄႉ တူဝ်လူင်ၶႃႈၼႃႇ။ ဢမ်ႇပေႃးၶၢမ်ႇ ဢမ်ႇပေႃးသူႁၼ်ၶႃႈၼႃႇ ၵႂၢႆးႁၢင်ႈလီၸိူင်ႉၼႆ။ တူဝ်လူး တူဝ်ယႂ်ႇပိူၼ်ႈၼႃႇ။ ဢၼ်ၼႆႉတူဝ်မၼ်းလမ်မႃးလႄႈၶႃႈ။ လဵဝ်ႁဝ်းလေႃႈ ပႆလေႃႈလူလူၺ်ႈၵၼ်ၶႃႈ။ လဵဝ်ၵေႃႈပရၵူတ်ႇၵၼ်ယဝ်ႉ။ ႁဝ်းၶႃႈၵႂႃႇတူၺ်းၸွမ်းၵၼ်ၶႃႈၼႃႇ။ ၵၢၼ်ၶႅင်ႇၵႂၢႆးၶႃႈ တူၺ်းၸွမ်းၵၼ်ၶႃႈၼႃႇ။ ၼႆႉၶႃႈ ၶႅင်ႇယဝ်ႉ။ ဢၼ်ၼႆႉၶႅင်ႇယဝ်ႉၶႃႈၼႃႇ။ ဢၼ်ၼႆႉမႃးႁပ်ႉသူးၶႃႈၼႃႇ။ ၸဝ်ႈလႆႈၸၼ်တႄႉတႄႉဝႃႈဝႃႈၶႃႈၼႆႉၼႃႇ။ ၵႂၢႆးၵေႃႈဢမ်ႇၶႂ်ႈပႆ။ ဢၼ်ၼႆႉၸဝ်ႈၶွင်တွင်ႈလိုမ်းယဝ်ႉၼႃႇ ဢၼ်ၼႆႉ။ ၶႂၢႆးမႆႈယၢၵ်ႈလပ်းရၢင်းဝၼ်းမႃး။ ဢၼ်ၼႆႉၶဝ်ၸႃႉမွပ်ႈရၢင်းဝၼ်းႁႂ်ႈၸဝ်ႈၶွင်ၶႂၢႆးဢႃႉၶႃႈ။ ဢၼ်ၼႆႉလပ်းလႄႈၶႃႈ။ ၼႆႉၶႃႈၼႃႇ ၸဝ်ႈၶွင်ၶႂၢႆးတေလႆႈႁပ်ႉသူးၼႆၶႃႈ။ ၶႃႈ ဢူၺ်းၵေႃႉၶႃႈ သွင်ယၢမ်းႁၼ်တႄႉ မၼ်းၼႆႉ မႃးၶႅင်ႇၵႂၢႆးႁၢင်ႈလီၵၼ်ၵေႃႈ လႆႈႁပ်ႉသူးၼႆၶႃႈ။ မိူင်းႁဝ်းၵေႃႈ ဢမ်ႇပႆႇပေႃးယၢမ်ႈႁၼ်ၶႃႈၼႃႇ။ ဢမ်ႇႁူႉဝႃႈ မိူဝ်းၼႃႈမႃးတႄႉ တေမီးယူႇႁိုဝ်ၼႆ ပေႃးပွင်ပဵၼ်လႆႈတႄႉ ၶႂ်ႈႁႂ်ႈမီးၼႆၶႃႈၼႃႇ။ ၼင်ႇႁိုဝ်တေပဵၼ်ႁႅင်းၸႂ် ၵူၼ်းလဵင်ႉၵႂၢႆးၶဝ်ၼႆၶႃႈ။ ဢၼ်ၼႆႉ ၵူၼ်းလဵင်ႉၵႂၢႆးတီႈမိူင်းထႆးၼႆႉ ပဵၼ်ၵူၼ်းမၢၵ်ႈမီးၶႃႈၼႃႇ ၵမ်ႈၼမ်ၼႃႇ။ ၵွပ်ႈပိူဝ်ႈဝႃႈ ပိူၼ်ႈလဵင်ႉထုၵ်ႇမႅၼ်ႈလွၵ်းလၢႆး ထုၵ်ႇမႅၼ်ႈၸွမ်းၵၢပ်ႈပၢၼ်ၼႆၶႃႈ။ မိူင်းႁဝ်းၶႃႈၼၼ်ႉ တိုၵ်ႉပႆႇလႅၵ်ႈလၢႆႈၸွမ်းၵၢပ်ႈပၢၼ်ၼႆၶႃႈၼႃႇ။ မိူင်းထႆးၼႆႉ ပိူၼ်ႈလႅၵ်ႈလၢႆႈၼႆၶႃႈ။ လႄႈၵေႃႈ ပိူၼ်ႈႁႃတၢင်းႁူႉလဵပ်ႈႁဵၼ်း လဵင်ႉၵႂၢႆးၸိူင်ႉႁိုဝ်ၼႆ ပိူၼ်ႈတေလႆႈမီးလၢႆးလႆႈၼမ်ၼႆၶႃႈ။ ၵမ်းၼႆႉ ႁဝ်းၶႃႈတေမႃးထွမ်ႇတူၺ်း ၽူႈယႂ်ႇၵူၼ်းလူင်ၶဝ် ပၼ်တၢင်းႁူႉ ၵၢၼ်လဵင်ႉၵႂၢႆးၵၢပ်ႈပၢၼ်မႂ်ႇၼႆၶႃႈ။ တီႈဢၼ်ၶဝ်ၸဝ်ႈယၢမ်ႈလဵင်ႉမႃး ယၢမ်ႈႁဵတ်းမႃးၸိူဝ်းၼၼ်ႉၼႆၶႃႈၼႃႇ။ ပေႃးဝႃႈမီးၽူႈလႂ်ၵေႃႉလႂ် ဢမ်ႇပွင်ႇၸႂ် ဢၼ်ပဵၼ်ၵႂၢမ်းထႆးၼႆ ထၢမ်ပၼ်ၶွမ်ႇမႅၼ်ႉတၢင်းတႂ်ႈၼႆႉလႆႈၶႃႈၼႃႇ။ ၶႃႈတေတွပ်ႇပၼ်ၶႃႈ။ เรื่องระบบสมาร์ทฟาร์มสมัยใหม่นะครับ คือเป็นการจัดการร่วมระหว่างเทคโนโลยี และองค์ความรู้ต่างๆ ครับ เช่นช่วงเช้า ทำความสะอาดราง ลงฟาง เย็นก็กินหญ้าสัตว์ มีอาหารเสริมตัวละ 1 กิโล ก็เลี้ยงแบบนี้ทั่วไปครับ มี ၵၢၼ်လဵင်ႉၵႂၢႆးၵၢပ်ႈပၢၼ်မႂ်ႇ တွၼ်ႈၸဝ်ႉၵေႃႈ တေႁဵတ်းလွင်ႈမူတ်းသႂ်ၶွၵ်ႈၵႂၢႆး ယဝ်ႉၵေႃႈ ပၼ်ၵိၼ်ၽိူင်းၼႆၶႃႈ။ ယဝ်ႉ ပေႃးၵၢင်ဝၼ်းမႃးသမ်ႉ တေပိုတ်ႇပၼ် ဢၼ်ပဵၼ်ၽူၼ်ၽွင်ၼႆၶႃႈ။ ပေႃးပဵၼ်ၶၢဝ်းမႆႈၼေႃႈ ၶၢဝ်းမႆႈ ပေႃးဝႃႈမၼ်းမႆႈၼႆၶႃႈ ပေႃးပဵၼ်ၶၢဝ်းၵတ်းတႄႉၵေႃႈ ဢမ်ႇလူဝ်ႇပိုတ်ႇပၼ်ၼႆၶႃႈ။ ႁဝ်းၶႃႈလွတ်ႈမႃးတေႃႇ ႁႂ်ႈသႂ်ႇသပရိင်ႇၵိူဝ်ႇပၼ်ၼႆၶႃႈၼႃႇ။ ယဝ်ႉၵေႃႈ တေပၼ်ၵိၼ်ယႃႈပမ်လုင်းၼႆၶႃႈၼႃႇ ယႃႈၵႂၢႆးၼၼ်ႉၶႃႈၼႃႇ။ ပေႃးပဵၼ်ၵႂၢမ်းတႆးတႄႉၵေႃႈ တေပဵၼ်ယႃႈႁႅင်းၵႂၢႆးၼႆၶႃႈယူႇၼေႃႈ။ ၵၢၼ်လဵင်ႉၵႂၢႆးၼႂ်းမိူင်းထႆးၼႆႉ ပိူၼ်ႈလႆႈပဵၼ်ႁူဝ်လၢၼ်ႉမၼ်းဢေႃႈ။ ပိူၼ်ႈလႆႈပဵၼ်ႁူဝ်လၢၼ်ႉငိုၼ်းထႆးၶႃႈၼႃႇ။ ဢမ်ႇၸႂ်ႈဝႃႈလႆႈဢေႇဢေႇၼႆၶႃႈ။ ၵွပ်ႈဝႃႈၼူမ်းၵႂၢႆးၸိူဝ်းၼႆႉၵေႃႈ ၶၢႆလႆႈယူႇၼႆၶႃႈၼႃႇ။ တီႈတႄႉ ၶီႈၵႂၢႆးၵေႃႈ ယင်းမီးၽွၼ်းလီတင်းၼမ်တင်းလၢႆၶႃႈၼႃႇ။ ၶီႈၵေႃႈၶၢႆလႆႈၶႃႈ။ ပေႃးႁဝ်းၶႃႈဢမ်ႇၶႂ်ႈၶၢႆၼႆ ဢဝ်သႂ်ႇသူၼ်သႂ်ႇၼႃးႁဝ်းၶႃႈၵေႃႈ ယင်းလီတႄႉတႄႉၼႆၶႃႈ။ ၽၵ်းဢၼ်ႁဝ်းၵိၼ်ၼၼ်ႉ ႁဝ်းၶႃႈတေလႆႈၵိၼ်ၽၵ်းဢၼ်ပဵၼ်သၽႃႇဝ တီႈဢၼ်ဢမ်ႇမီးၶေႇမီႇၼႆၶႃႈၼႃႇ။ ၼႆၶႃႈ ၸဝ်ႈၵႂၢႆးတႄႉ ပိူၼ်ႈလႆႈႁပ်ႉသူးၵႂႃႇၼေႃႈ ၼႆၶႃႈၼႃႇ။ မၼ်းတႄႉ လၢႆတီႈလၢႆတၢင်းၶႃႈ။